မႂ်ႇသုင်ၶႃႈ မိူဝ်ႈၼႆႉၵေႃႈ ၶႃႈတေမႃးဢဝ်တြႃးႁူဝ်ၶေႃႈဝႃႈ ဢမ်ႇလႆႈၼိပ်ႉပၢၼ်ႇၵမ်းလဵဝ်ၵေႃႈ ယႃႇဢမ်ႇလႆႈၵႂႃႇငရၢႆးၼႆ မႃးၽၢၵ်ႇတွၼ်ႈပၼ်ဢူၺ်းၵေႃႉၶဝ်ၼႆၶႃႈဢေႃႈ။ ၸွမ်းၼႂ်းဢၼ်ယၢမ်ႈႁေႃးၼႄမႃး ၵႆႉမီးပႃးၽွင်ႈယူႇ ဢၼ်ဝႃႈၼိပ်ႉပၢၼ်ႇၼၼ်ႉ ၽႂ်ၵေႃႈသူးတွင်းမုင်ႈမွင်းထိုင်မၼ်းယူႇတႄႉတႄႉ။ ၵူၺ်းၼႃႇ ပေႃးပႆတူဝ်ႈပႆတၼ်းလႄႈ သမ်ႉဢမ်ႇၶႂ်ႈၵႂႃႇၵမ်းလဵဝ်ၵေႃႈ မီးယဝ်ႉ တၢင်ႇပွၵ်ႈတၢင်ႇၵေႃႉတႄႉဝႃႈ ဝႆႉသေၵွၼ်ႇ တေႁေႃးၼႄလွင်ႈဢၼ်ပုင်ႇၼႃးၶဝ် ဢမ်ႇပႆႇၶႂ်ႈၵႂႃႇၼိပ်ႉပၢၼ်ႇၼၼ်ႉ ၼႄၽွင်ႈၵွၼ်ႇ။ မိူဝ်ႈၽြႃးယင်းတူဝ်ယင်းၸႂ်လႄႈ ၵျႃႉၵႂႃႇႁႃၶျွတ်ႈပိူၼ်ႈ လၢႆဝၢၼ်ႈလၢႆမိူင်းယူႇၼၼ်ႉ မီးပွၵ်ႈၼိုင်ႈ ၸမ်တေၵႂႃႇထိုင်ဝၢၼ်ႈ ဝေႇတုတႃႇရလႄႈ ၵူၼ်းဝၢၼ်ႈၶဝ်လႆႈႁူႉ လႆႈယိၼ်းဝႃႈ ၽြႃးတေမႃးၽႅဝ်ယဝ်ႉၼႆလႄႈ ၸူမ်းၵေႃႈၸူမ်း ၶီၸႂ်ၵေႃႈၶီၸႂ်ၵၼ်ၼႃႇဝႃႈ ၵွပ်ႈသင်လႄႈၼႆၸိုင် ၽြႃးႁဝ်း ၵႆႉလႄႇႁႃၶျွတ်ႈပိူၼ်ႈ ႁဵတ်းၸဝ်ႈသၢင်ႇရႁၢၼ်းသေ ၵႂႃႇၸွမ်းမၼ်းၸဝ်ႈၼႃႇၼႆလႄႈ ၶဝ်ၵွမ်ႉၵၼ်ဝူၼ်ႉဝႃႈ ပေႃးၽြႃးမႃးၶျွတ်ႈႁဝ်းၼႆ တေဝႃႈႁိုဝ် တေႁဵတ်းႁိုဝ်လႃႇဢေႃႈ။ လုၵ်ႈမေးႁဝ်းၵေႃႈ တိုၵ်ႉႁၢင်ႈလီႁၢင်ႈလဝ်း ငိုၼ်းၶမ်းဢုၵ်ႉၸႃႇၸီးၸိမ်ႇ ၸၢင်ႉမႃႉဝူဝ်းၵႂၢႆးႁဝ်းၵေႃႈ တိုၵ်ႉမီးၼမ် လုၵ်ႈလၢၼ်ႁဝ်းၵေႃႈ ၽွင်းလီႁၵ်ႉလီပႅင်း သူၼ်ၼႃးႁဝ်းၵေႃႈ ႁဵတ်းပႆႇယဝ်ႉပႆႇတူဝ်ႈ ဢလူဝ်း တေဝႃႈႁိုဝ်ႁဵတ်းႁိုဝ်လႃႇ ႁဝ်းၼႆႉၼႆသေ ၶီၸႂ်ၵၼ် ပဵၼ်တႄႉပဵၼ်ဝႃႈသေ ၶၢင်းၸူးၵၼ်ယူႇၼႆၶႃႈဢေႃႈ။ ၵမ်းၼၼ်ႉ ၸင်ႇသမ်ႉယင်းမီးၵူၼ်းလၵ်းလႄႈ ဝူၼ်ႉလႆႈဝႆးၵေႃႉၼိုင်ႈလၢတ်ႈဝႃႈ ၶႃႈႁူႉဢိူဝ်ႈ ႁဝ်းဝႃႈၼႆ ဢမ်ႇလီႁႃႉၼႆလႄႈ ၵူၼ်းတင်းလၢႆၸင်ႇဝႃႈ လၢတ်ႈတူၺ်းလူး တေဝႃႈႁိုဝ်ၼႆလႄႈ မၼ်းၸင်ႇဝႃႈ ပေႃးၽြႃးမႃးထိုင်ႁဝ်းယဝ်ႉၼႆ လူဝ်ႇၼပ်ႉယမ်လူႇတၢၼ်းသေလႄႈ လဝ်ႈလၢတ်ႈဝႃႈ ဢေႃႈ ၽြႃးပဵၼ်ၸဝ်ႈ မႃးထိုင်တီႈႁဝ်းၶႃႈၼႆႉ ယိၼ်းလီယိၼ်းၸူမ်း တႄႉတႄႉၶႃႈယဝ်ႉ။ ဢၼ်ႁဝ်းၶႃႈၶႂ်ႈၵျၢင်ႉၶႂ်ႈၵမ်ၼႃႇၼႆႉ ဢမ်ႇလႆႈၼိပ်ႉပၢၼ်ႇၵမ်းလဵဝ်ၵေႃႈယႃႇ ပေႃးတၢႆဢမ်ႇလႆႈၵႂႃႇငရၢႆးၼၼ်ႉ ပေႃးမီးႁေႃးပၼ်ႁဝ်းၶႃႈသေၵမ်းၶႃႈ ဝႃႈၼႆဢိူဝ်ႈၼႆလႄႈ ၵူၼ်းတင်းလၢႆၸင်ႇၵမ်ႉထႅမ်ဝႃႈ လီဢိူဝ်ႈ ၵျႃႉဢိူဝ်ႈၼၼ်ႉ ဝႃႈၼႆ တူၵ်းလူင်းလႆႈၸႂ်ၵၼ်သေယဝ်ႉ ၽိူဝ်ႇထိုင်မိူဝ်ႈၽြႃးၽႅဝ်မႃးတီႈၶဝ်တႄႉၵေႃႈ ၶဝ်ဝႆႈလဝ်ႈ တွင်းပၢၼ်ႇၸိူင်ႉၼၼ်တႄႉယဝ်ႉ။ ၽြႃးပဵၼ်ၸဝ်ႈၵေႃႈ သႃႇၺၢၼ်ႇ လွမ်တူၺ်းပႃႇရမီႇၶဝ်ယင်းၼုမ်ႇ ၶျွတ်ႈၵမ်းလဵဝ်ဢမ်ႇလႆႈလႄႈ ၸင်ႇႁေႃးပၼ်ဝႃႈ တြႃးမဵဝ်းၼၼ်ႉႁွင်ႉဝႃႈ ဢတ်ႉထုပၼႃႇယိၵ ထမ်ႇမပရိယႃႇယ ၼႆၶႃႈဢေႃႈ။ ၵူဝ်ႇၶျိၼ်းၸႃႇတြႃးၼႆၶႃႈ ဝႃႈၼႆမီးယူႇယဝ်ႉ။ သၽေႃးမၼ်းတႄႉ ႁဵတ်းသင်ၵေႃႈ ၽိူဝ်ႇၸႃႇတူဝ်ႁဝ်းတူၺ်းဢိူဝ်ႈ။ ပေႃးပိူၼ်ႈၶႃႈႁႅမ်ဢသၢၵ်ႈႁဝ်း ဢမ်ႇၼၼ် လၵ်ႉၸူၼ်ဢဝ်ၶူဝ်းၶွင်ႁဝ်း ၵူတ်ႉဢဝ်ၽူဝ်ဢဝ်မေးႁဝ်း ပႅတ်ႉလႅၼ် ဝၵ်းလိင်ႇႁဝ်း သေႃႇသူၼ်းႁဝ်း ၽိတ်းၵၼ်ၸင်းၵၼ် ပွင်ႉလႃႇထႃႉၽိတ်းႁဝ်း ၼိၵ်ႈၸၢၵ်ႈငိၼ်းသေႁဝ်း ၵျၢမ်ႇႁႂ်ႈႁဝ်းပဵၼ်ႁဝ်းတၢႆ ၸိူဝ်းၼႆႉ ပေႃးဢမ်ႇၵျိူၵ်ႈဢမ်ႇၶျၢမ်းသႃႇ ယွၼ်ႉမၼ်းၼႆၸိုင် ႁဝ်းၵေႃႈယႃႇၵႂႃႇႁဵတ်းပၼ်ပိူၼ်ႈ။ ပိူၼ်ႈၵေႃႈႁူႉဢမ်ႇၵျိူၵ်ႈဢမ်ႇၶျၢမ်းသႃႇ လူဝ်ႇဝဵၼ်ႉဝႄႈဢိူဝ်ႈ ဝႃႈၼႆ။ လိူဝ်ၼၼ်ႉ လူဝ်ႇဢဝ်ၽြႃးတြႃးသင်ႇၶႃႇ ပဵၼ်တီႈပိုင်ႈၵူဝ်းၵႂၢႆႇသေလႄႈ ၵျၢင်ႉၵမ်ၸွမ်းသိၼ်ႁႃႈယဝ်ႉ ႁဵတ်းသင်ၵေႃႈ ဝူၼ်ႉၽိူဝ်ႇတူဝ်ႁဝ်း တူဝ်ပိူၼ်ႈသေ ဢမ်ႇယႃႉ ဢမ်ႇၵဝ်းပိူၼ်ႈ ဢမ်ႇၼိၵ်ႈၸၢၵ်ႈငိၼ်းသေပိူၼ်ႈ ပေႃးဝႃႈၼႆ ဢမ်ႇလႆႈၼိပ်ႉပၢၼ်ႇၵမ်းလဵဝ်ၵေႃႈယႃႇ ဢမ်ႇလႆႈၵႂႃႇငရၢႆး တေပဵၼ်ၵူၼ်းလီ ၽီမျၢတ်ႈလႆႈယူႇဢိူဝ်ႈ ဝႃႈၼႆ။ ၶဝ်ၵေႃႈႁပ်ႉၶၢမ်ႇယွၼ်းၵူဝ်းၵႂၢႆႇရတၼႃႇသၢမ်ပႃး ယွၼ်းၵမ်သိၼ်ႁႃႈပႃး ဝႆႉၵႂၢမ်းႁူႉ ဝူၼ်ႉၽိူဝ်ႇတူဝ် ႁင်းၽႂ်ႁင်းမၼ်းလႄႈ ဢမ်ႇလႆႈတူၵ်းငရၢႆး လႆႈလီလႆႈမျၢတ်ႈၵႂႃႇၼႆယဝ်ႉ။ ၵွပ်ႈၼႆ ႁႂ်ႈလႆႈမီးၵႂၢမ်းႁူႉ မေႃဝူၼ်ႉၽိူဝ်ႇၵၼ်သေ လႆႈၺႃးတၢင်းလီ တေႃႇထိုင်မိူင်းၽီၼိပ်ႉပၢၼ်ႇ ၼင်ႇၵၼ်သေၵမ်းလူၺ်ႈတႃႉ။ တြႃးႁူဝ်ၼႆႉ ဢိင်ဢဝ်မႃးတီႈၼိူဝ်ၵူဝ်ႇၵေးၼႆၶႃႈဢေႃႈ။ ဢမ်ႇလႆႈၼိပ်ႉပၢၼ်ႇၵမ်းလဵဝ်ၵေႃႈယႃႇ ဢမ်ႇလႆႈၵႂႃႇငရၢႆးၼႆၶႃႈၼေႃႈ ဢူၺ်းၵေႃႉႁဝ်းၶဝ်ၶႃႈ။ သင်ဝႃႈ ဢူၺ်းၵေႃႉၶဝ် လႆႈၸႂ်ထွမ်ႇလႆႈၸိုင် ယႃႇလိုမ်းတိတ်းတၢမ်းလႄႈ တဵၵ်းလၢႆႉ တဵၵ်းသျႄးပၼ်ၶႃႈၽွင်ႈၶႃႈ။ ၶွပ်ႈၸႂ်ယႂ်ႇၼမ်။